မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 14 ၼႂ်းဝၼ်းထီႉ 14 11 လိူၼ် ပီ 2025 ၼႆႉၶႃႈၼေႃႈ။ ဝၼ်းၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ ၵျၢမ်းၼႂ်းၸဝ်ႉၼႆႉၶႃႈၼေႃႈ။ ၽၢၵ်ႇတိတ်းတၢမ်းပၼ် တၢင်းၶျွင်ႉယူႇထုပ်ႉ ၶၢဝ်ႇၸၢႆးဝၼ်း လႄႈ တၢင်းၶျွင်ႉယူႇထုပ်ႉ ၸၢႆးဝၼ်းမႂ်ႇ ၼႆႉၶႃႈၼေႃႈ။ တေလႆႈတူၺ်းၶၢဝ်ႇတူၺ်းငၢဝ်း လႄႈ တၢင်းၽဵတ်ႉၾဵတ်ႉပုၵ်ႉ ၶၢဝ်ႇလုင်းၸၢႆးဝၼ်း လႄႈ လုင်းၸၢႆးဝၼ်း လႄႈ လွင်ႈမူၼ်ႈသိူဝ်း ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမီးၶၢဝ်ႇ ၵၢၼ်ၽွမ်ႉႁူမ်ႈတႆးႁဝ်းၶႃႈ တေပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈၼေႃႈ။ လွင်ႈတႃႇတေပဵၼ်မႃး လွင်ႈၽွမ်ႉႁူမ်ႈတႆးႁဝ်းၶႃႈၼၼ်ႉၼႆၶႃႈ၊ လွင်ႈတႃႇတေပဵၼ်မႃး လွင်ႈၽွမ်ႉႁူမ်ႈတႆးႁဝ်းၶႃႈၼၼ်ႉၼႆၶႃႈ ၸိူင်ႉႁိုဝ်ၼႆၶႃႈၼေႃႈ။ ၽၢႆႇၼိုင်ႈ ၶတ်းၸႂ်တဵမ်ႁူဝ်ပၢၵ်ႇ၊ ၽၢႆႇၼိုင်ႈ ၶတ်းၸႂ်တႃႇတေႁၵ်းလင် တဵမ်ႁူဝ်ပၢၵ်ႇၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇဢၼ်ၼႆႉၵေႃႈ တီႈပွင်ႇမၼ်း တေမႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၶႃႈ။ ၵွပ်ႈပိူဝ်ႈဝႃႈ ၽၢႆႇၼိုင်ႈ ၶဝ်ႁႃႁဵတ်းသၢင်ႈ လွင်ႈတႃႇတေၽွမ်ႉႁူမ်ႈ တႃႇတေလႆႈမႃးလိူတ်ႈၶွတ်ႇၽွတ်ႈ ဢၼ်တႃႇတေတႅမ်ႈပိုၼ်းတႆးႁဝ်းၶႃႈၵႂႃႇၼၼ်ႉ ဢဝ်ႁႅင်းတူဝ်ႁႅင်းၸႂ် ၶဝ်ႁႃဢုပ်ႇဢူဝ်း ၶႂ်ႈႁႂ်ႈပဵၼ်လွင်ႈငူပ်ႉငီႉ လႄႈ ၶႂ်ႈႁႂ်ႈပဵၼ် ၶွင်တွၼ်ႈ ၽၢၵ်ႇပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ႁႂ်ႈပေႃးလႆႈယူႇၵတ်းၵတ်းယဵၼ်ယဵၼ်ၼႆၶႃႈၼေႃႈ။ ဢၼ်ၼႆႉ ဢမ်ႇၶႂ်ႈပဵၼ်ၶဵၼ်ၸုမ်းလႂ် ဢမ်ႇၶႂ်ႈပဵၼ်ၶဵၼ်ၽႂ် ယဝ်ႉၵေႃႈ ၶတ်းၸႂ်ၶဝ်ႈႁႃဢွၵ်ႇၵၼ် ၵူႈမူႇၵူႈၸုမ်း။ ၵူၺ်းၵႃႈ ႁဵတ်းသင်လႄႈ ၶတ်းၸႂ်တၢၼ်ႇၼႆႉ ဢမ်ႇမီးၽႂ်ႁၼ် ပုၼ်ႈပၢင်ႈၵူၼ်းတင်းၼမ်လႄႈ ဢမ်ႇႁၼ်လီၵမ်ႉထႅမ်ၼိူဝ်ၶဝ်ၸဝ်ႈ ၸႃႉၸိူဝ်းၼႆႉ။ ဢၼ်ၼႆႉ ၶႃႈႁဝ်းတေမႃးၽတ်းႁေႃးၼႄၵႂႃႇ ၵမ်းဢိတ်းဢိတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈပဵၼ်ၵူၼ်းၵတ်ႉၶႅၼ်ႇ ၶႃႈလူင်ႉလႅၼ်ႇၵၢၼ်မိူင်း ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ မီးၽူႈယႂ်ႇၵူၼ်းလူင် ႁူႉႁၼ်လွင်ႈတၢင်းဢၼ်ပိူင်ပဵၼ်မၼ်းသေ ၸင်ႇလႆႈသူင်ႇပၼ်ၶႃႈႁဝ်းၸၢႆးဝၼ်းမႃးလႄႈ ၸင်ႇလႆႈဢဝ်တေႃႉတႆႇၶႆႈပဵၼ်ၶၢဝ်ႇၼႄပီႈၼွင်ႉႁဝ်းၶဝ်ၵႂႃႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽၢႆႇၼိုင်ႈၶဝ်ႈဢွၵ်ႇ ၶႂ်ႈၶဝ်ႈႁႃၵူႈၽၢႆႇၽၢႆႇ ႁႂ်ႈၵတ်းယဵၼ် ၶဝ်ႈႁႃၵူႈတၢင်းတၢင်း ႁႂ်ႈလႆႈၵၢၼ်ၽွမ်ႉႁူမ်ႈ ၶဝ်ႈၵႂႃႇၵူႈလွင်ႈလွင်ႈ တႃႇတေယွမ်းလႆႈၵေႃႈယွမ်း ဢၼ်ဢမ်ႇယွမ်းလႆႈၵေႃႈ တေၶတ်းၸႂ်ဢုပ်ႇဢူဝ်းၵႂႃႇ။ ၵူၺ်းၵႃႈ ထႅင်ႈၽၢႆႇၼိုင်ႈ သမ်ႉဢဝ်လွင်ႈဢၼ်ယွၵ်ႇလႅၼ်ပႅတ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်းသေ ၶႂ်ႈလွၵ်ႇႁၵ်းလင် မုၵ်ႉၸုမ်းၵေႃႉဢၼ်သိုဝ်ႈယူဝ်းၼၼ်ႉယူႇတႃႇသေႇၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၽၢႆႇ RCSS ၼႆႉ ၶတ်းၸႂ်တႃႇတေသၢင်ႈလွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈ ဢၼ်ၼႆႉ ၶႃႈတေလၢတ်ႈၼႄ ဢဝ်ၸိုဝ်ႈဢွၵ်ႇမႃးယဝ်ႉ ၵမ်းၼႆႉၶႃႈၼႃႇ။ ယွၼ်းၼွမ်းၶႃႈ ၵွပ်ႈပိူဝ်ႈဝႃႈ ပဵၼ်ဝတ်းၼႆၶႃႈၼေႃႈ၊ ပဵၼ်ဝတ်း ပဵၼ်ဝတ်း ဢၢႆႈၶီႈမုၵ်ႉၵေႃႈတၼ်ၼႆၶႃႈၼေႃႈ။ RCSS ၶတ်းၸႂ်တႃႇတေလႆႈမႃးလွင်ႈၽွမ်ႉႁူမ်ႈ ၵူႈၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်တႆး လႄႈ မိူင်းႁူမ်ႈတုမ်မၢၼ်ႈၼၼ်ႉၼႆၶႃႈၼေႃႈ။ ဢမ်ႇၶႂ်ႈႁႂ်ႈ ၵူၼ်းၸၢဝ်းၶိူဝ်းလႂ်ၸၢဝ်းၶိူဝ်းၼိုင်ႈ ယူႇပႃႈတႂ်ႈၸၢဝ်းၶိူဝ်းလႂ်ၸၢဝ်းၶိူဝ်းၼိုင်ႈ။ ဢၼ်ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ၶတ်းၸႂ်တႃႇမုင်ႈၼႃႈ တႃႇႁဵတ်းၵၢၼ်တႃႇၸိူဝ်ႉၸၢတ်ႈ တႃႇႁဵတ်းၵၢၼ်ပၼ်ပေႃႈမႄႈပီႈၼွင်ႉၵူၼ်းမိူင်း ၵူႈၸၢဝ်းၶိူဝ်း ဢၼ်ယူႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ။ ၸဝ်ႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ၶတ်းၸႂ်ဢွၵ်ႇၼႃႈ တႃႇတေႁူပ်ႉထူပ်းၵူႈမူႇၵူႈၸုမ်း ဢမ်ႇၸႂ်ႈဝႃႈၸုမ်းလဵၵ်ႉၸုမ်းယႂ်ႇ ဢမ်ႇၸႂ်ႈဝႃႈမၼ်းၸဝ်ႈဢဝ်ဢႃႇၼႃႇၸၢဝ်းၶိူဝ်း ဝႃႈတႃႇၸၢဝ်းၶိူဝ်းယႂ်ႇသေ တေၵႂႃႇဢၢၼ်းၶီႇၼဵၵ်းတဵၵ်းတဵင် ၵူၼ်းၸၢဝ်းၶိူဝ်းဢွၼ်ႇ တေဢမ်ႇလႆႈမီးသုၼ်ႇ တႅပ်းတတ်းမွၵ်ႇလၢတ်ႈၶေႃႈၵႂၢမ်းသင် ဢၼ်ဝႃႈၼၼ်ႉ ဢမ်ႇၸႂ်ႈ။ ၵူၺ်းၵႃႈဝႃႈ ဢၼ်တီႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းႁဝ်းၶႃႈ ဢွၼ်ႁူဝ်ထူဝ်းၼႃႈ တႃႇတေႁဵတ်းပဵၼ် ၾႅတ်ႇတရႄႇမိူင်းႁူမ်ႈတုမ် ဢၼ်ဝႃႈၼၼ်ႉ မၼ်းၸဝ်ႈဢမ်ႇလႆႈၶတ်းၸႂ်တႃႇတႆးႁဝ်းၵူၺ်း၊ မၼ်းၸဝ်ႈၶတ်းၸႂ်တႃႇ ၵူၼ်းၵူႈၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ် ၼင်ႇႁိုဝ်ၵူၼ်းမိူင်း လႄႈ ၸုမ်းသင်ႇၶႃႇ ဢၼ်ပဵၼ်မီးသုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉ ႁႂ်ႈမီးတိုဝ်ႉတၢင်း လွတ်ႈလွတ်ႈလႅဝ်းလႅဝ်း ႁင်းၽႂ်ႁင်းမၼ်း။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၶဝ်ႈႁႃၽၢႆႇမၢၼ်ႈၵေႃႈ ဢဝ်လၢႆးဢူၼ်ႈဢွၼ်ႇ ၼွမ်းတူဝ်သေ ၶဝ်ႈၸူး မိူၼ်ၸိူင်ႉၼင်ႇ ၶဝ်ႈၵႂႃႇၽၢႆႇတၢင်းၸုမ်းဢူၺ်းလီပွတ်းႁွင်ႇ မိူၼ်ၸိူင်ႉၼင်ႇ ဝႃႉ UWSA၊ SSPP၊ TNLA၊ MNDAA ၶၢင် KIA ၶဝ်ၸႃႉၵႂႃႇၸိူဝ်းၼႆႉၵေႃႈ ၶႂ်ႈဢုပ်ႇႁူပ်ႉထူပ်းၵူႈမူႇၵူႈၸုမ်း။ ၵူၺ်းၵႃႈ ဢၼ်ဢမ်ႇၶႂ်ႈႁူပ်ႉထူပ်းဢုပ်ႇဢူဝ်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼၼ်ႉ ပဵၼ်ၽႂ်လၢႆလၢႆၼႆ ႁဝ်းမႃးတူၺ်း။ ၵူၺ်းၵႃႈ ဢၼ်ႁူပ်ႉထူပ်းဢုပ်ႇဢူဝ်း ၸဝ်ႈယွတ်ႈသိုၵ်းလႄႈ ၶႂ်ႈဢဝ်တၢင်းၽိတ်း ပူဝ်ႉသႂ်ႇလႄႈ ဢဝ်ၸုမ်းဢူၺ်းလီ ပူဝ်ႉသႂ်ႇပၼ်ၸဝ်ႈယွတ်ႈသိုၵ်း ၼင်ႇႁိုဝ်ၸုမ်းဢူၺ်းလီ တေဢမ်ႇႁၼ်လီၵမ်ႉထႅမ် ၸုမ်းၸဝ်ႈယွတ်ႈသိုၵ်းၼၼ်ႉ တေပဵၼ်ၽႂ်ၼႆ ႁဝ်းမႃးတူၺ်းထႅင်ႈၶၵ်ႉၼိုင်ႈ။ ၵမ်းၼႆႉ ပေႃးႁဝ်းမႃးတူၺ်းထႅင်ႈၶၵ်ႉၼိုင်ႈ ပေႃးၼႆၸိုင် ဢၼ်တီႈၶၵ်ႉဢၼ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈ ၶဝ်ႈႁူပ်ႉထူပ်းဢုပ်ႇဢူဝ်း မိၼ်းဢွင်ႇလၢႆႇလႄႈသင် ၸုမ်းၵူၺ်းၵုမ်ၼႂ်းတူင်ႇဝူင်းၵူၼ်းၼႂ်းၽၢႆႇမိူင်းမၢၼ်ႈလႄႈသင် ဢၼ်ၼႆႉ လူင်ပွင်ၸိုင်ႈ ဢမ်ႇမီးလွင်ႈသိုဝ်ႈယူဝ်းတေႃႇၸဝ်ႈယွတ်ႈသိုၵ်း။ ၵူၺ်းၵႃႈ ၸဝ်ႈယွတ်ႈသိုၵ်း ဢဝ်လွၵ်းလၢႆးဢၼ်ၵတ်းယဵၼ်သေ ၶဝ်ႈႁႃငူပ်ႉငီႉ ၼင်ႇႁိုဝ်တေလႆႈပဵၼ်မႃးပၢင်လိူၵ်ႈတင်ႈ လႄႈ တေလႆႈပဵၼ်မႃးၽဵတ်ႉတရႄႇ ဢၼ်ၵူၼ်းၵူႈၸၢဝ်းၶိူဝ်း တေလႆႈမီးသုၼ်ႇ လွတ်ႈလွတ်ႈလႅဝ်းလႅဝ်းၼၼ်ႉၼႆ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၶတ်းၸႂ်တႃႇၸိူင်ႉၼႆ။ ၵူၺ်းၵႃႈဝႃႈ ႁဵတ်းသင်လႄႈ ၶႃႈႁဝ်းသမ်ႉမႃးဝႃႈၼၼ်လႃႇ။ ၵမ်းၼႆႉ လူင်ပွင်ၸိုင်ႈမၢၼ်ႈ ဢမ်ႇမီးလွင်ႈသိုဝ်ႈယူဝ်း ၵူဝ်ၸဝ်ႈယွတ်ႈသိုၵ်းၼႆႉ ဢွၼ်ႁူဝ်ထူဝ်းၼႃႈ ႁႂ်ႈမၼ်းၵိူတ်ႇမႃးပဵၼ်မိူင်းဢၼ်ပဵၼ်ၽဵတ်ႉတရႄႇလႄႈ လူင်ပွင်ၸိုင်ႈမၢၼ်ႈၼႆႉ တိုၼ်းဢမ်ႇႁၢၼ်ႉၸႂ်ၼိူဝ်ၸဝ်ႈယွတ်ႈသိုၵ်း။ ၵူၺ်းၵႃႈ မၼ်းဢမ်ႇႁၢၼ်ႉၸႂ်ၼိူဝ်ၸဝ်ႈယွတ်ႈသိုၵ်းသေတႃႉၵေႃႈ ၵူၺ်းၵႃႈ ၵၢၼ်ဝၢင်းၽႅၼ်သိုၵ်းမၢၼ်ႈၼၼ်ႉ မၼ်းဢွၼ်ႇယွၼ်းလႄႈ တေႁဵတ်းႁႂ်ႈၵူၼ်းတင်းၵမ်ႇၽႃႇႁၼ်ထိုင်ဝႃႈ မၢၼ်ႈၵေႃႈ ယွမ်းဢုပ်ႇဢူဝ်းငူပ်ႉငီႉၸွမ်း ဢၼ်ၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA ယူႇၼႆလႄႈ မၢၼ်ႈၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် တူင်ႉၼိုင်တႄႉတႄႉ။ ၵူၺ်းၵႃႈ မၢၼ်ႈၼႆႉ သမ်ႉတေမႃးလွၵ်ႇလႅၼ်ၸဝ်ႈယွတ်ႈသိုၵ်းထႅင်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ ပႂ်ႉမႃးတူၺ်းထႅင်ႈ။ ၵမ်းၼႆႉ ဢၼ်မၢၼ်ႈလႅၼ်ၸဝ်ႈယွတ်ႈသိုၵ်းၼႆႉ ဢဝ်လၢႆးငူပ်ႉငီႉသေ ႁွင်ႉဢဝ်ၸဝ်ႈယွတ်ႈသိုၵ်းၸုမ်းလဵဝ် မိူၼ်ၸိူင်ႉၼင်ႇ ၼႂ်းမိူင်းႁူမ်ႈတုမ်တႆး မိူၼ်ၸိူင်ႉၼင်ႇ ၼႂ်းမိူင်းတႆးၼႆႉ ႁွင်ႉဢဝ်ၸဝ်ႈယွတ်ႈသိုၵ်းၸုမ်းလဵဝ်သေ ၶဝ်ႈဢုပ်ႇဢူဝ်းလၢႆပွၵ်ႈလၢႆၵမ်းသေ ၼင်ႇႁိုဝ်ၸုမ်းဢူၺ်းလီပွတ်းႁွင်ႇ လုၵ်ႉၸုမ်း FPNCC တေႁၼ်ၽိတ်းထၢင်ႇပိူင်ၼိူဝ်ၸုမ်း RCSS ၼၼ်ႉ ဢၼ်ၼႆႉၵေႃႈ ပဵၼ်ၽႅၼ်ၵၢၼ်မၢၼ်ႈပိူင်ၼိုင်ႈယဝ်ႉ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ ပဵၼ်ၽႅၼ်ၵၢၼ်မၢၼ်ႈပိူင်ၼိုင်ႈယဝ်ႉ။ ၵမ်းထီႉသွင်မႃးၵေႃႈ ပေႃးဝႃႈၸုမ်းဢူၺ်းလီၶဝ် ႁၼ်ၽိတ်းထၢင်ႇပိူင်ၸုမ်း RCSS ႁိုဝ် ၸုမ်းႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းယဝ်ႉ ၵမ်းၼႆႉ တႃႇတေပဵၼ်လွင်ႈၶွတ်ႇၽွတ်ႈၼိူဝ်ႉလိူတ်ႈၼႂ်းၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ဢၼ်တွၼ်ႈထီႉသွင်ၼႆႉ တိုၼ်းတေဢမ်ႇပဵၼ်မႃးလႆႈ။ တွၼ်ႈထီႉသၢမ် ၵမ်းၼႆႉ ပေႃးပွၵ်ႈထီႉ တွၼ်ႈထီႉသၢမ်ၼႆႉ ၸဝ်ႈယွတ်ႈသိုၵ်း တၢၼ်းႁဵတ်းၸိူင်ႉႁိုဝ် တေႃႇမိူင်းႁူမ်ႈတုမ် ဢၼ်ဝႃႈၼၼ်ႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၶတ်းၸႂ်တႃႇၵူၼ်းၵူႈၸၢဝ်းၶိူဝ်း ဢမ်ႇဝႃႈၸၢဝ်းၶိူဝ်းမၢၼ်ႈ ဢမ်ႇဝႃႈတႃႇၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်ၼၼ်ႉ ၵူႈၸၢဝ်းၶိူဝ်း ၸဝ်ႈႁဝ်းၶႂ်ႈႁႂ်ႈမၼ်းပူၼ်ႉလွတ်ႈဢွၵ်ႇတႂ်ႈၶီႈၶႃႈၽႃႇတိၼ်တပ်ႉသိုၵ်းလႄႈ ၸင်ႇလႆႈၶတ်းၸႂ်ၶဝ်ႈႁႃငူပ်ႉငီႉၸွမ်းသိုၵ်းမၢၼ်ႈ ဢဝ်ပိူင်လူင်းလၢႆးမိုဝ်းၵိုတ်းတိုၵ်း NCA သေ ၶဝ်ႈႁႃငူပ်ႉငီႉ။ ၵူၺ်းၵႃႈ မၢၼ်ႈၼႆႉ တႃႇတေႁႃလွၵ်းလၢႆးႁႂ်ႈ NCA ၼၼ်ႉ တႅၵ်ႇလူႉလႅဝ်လႄႈ ၼင်ႇႁိုဝ်တေပဵၼ်မႃး ၶေႃႈတႅပ်းတတ်းမၢၼ်ႈ ၶႂ်ႈယိုဝ်းၶိုၼ်း ႁူဝ်ပဝ်ႈလူင်ၸဝ်ႈသိုၵ်း ၸုမ်း RCSS ၼၼ်ႉ တေလႆႈငၢႆႈငၢႆႈ။ ၵူၺ်းၵႃႈ ၽၢႆႇလဵၼ်ႈၵၢၼ်မိူင်း ၽၢႆႇလဵၼ်ႈၵၢၼ်သိုၵ်း ၸဝ်ႈႁူဝ်ပဝ်ႈလူင်ႁဝ်းၶႃႈ မိူၼ်ၸိူင်ႉၼင်ႇ ၸုမ်း RCSS ၼႆႉ ဢဝ်လၢႆးၵတ်းယဵၼ် ဢဝ်လၢႆးဢူၼ်ႈဢွၼ်ႇ ၶဝ်ႈႁႃတိၵ်းတိၵ်းလႄႈ မၢၼ်ႈၼႆႉ ဢမ်ႇၸၢင်ႈၸႂ်ႉ လွၵ်းလၢႆးၽႅၼ်ၵၢၼ်ဢၼ်လႂ်သေ သမ်ႉတေဢၢၼ်းႁဵတ်းႁႂ်ႈ ၸုမ်းဢူၺ်းလီပွတ်းႁွင်ႇ ဢၼ်မိူၼ်ၸိူင်ႉၼင်ႇ ၶၢင် KIA TNLA MNDAA UWSA SSPP ယဝ်ႉၵေႃႈ မီးမႃးထႅင်ႈ ၸုမ်းပျီႇသူႉၸိတ်ႉ မူႇသိူဝ် ၸႃႉၵႂႃႇၸိူဝ်းၼႆႉ ႁၼ်ၽိတ်းထၢင်ႇပိူင်ၼိူဝ်ၸုမ်း RCSS သေ ဝႃႈ RCSS ၼႆႉ ၵႂႃႇႁူမ်ႈမိုဝ်းတင်းသိုၵ်းမၢၼ်ႈသေ ၶဝ်ႈတိုၵ်းယိုဝ်းၸွမ်း သိုၵ်းၸၢဝ်းၶိူဝ်းၸိူင်ႉၼၼ်သေ တေဢဝ်ဢၼ်ၼႆႉ ႁဵတ်းႁႂ်ႈၸုမ်းသိုၵ်းၸၢဝ်းၶိူဝ်းၼၼ်ႉ ဝၢႆႇၼႃႈ တႃႇတေဝၢႆႇပၢၵ်ႇၵွင်ႈၸူး ၸုမ်းႁူဝ်ပဝ်ႈလူင် ၸုမ်း RCSS ၼၼ်ႉ ထႅင်ႈၵမ်းၼိုင်ႈ။ ၼႂ်းပၢႆပီ 2025 တေႃႇထိုင် တူၼ်ႈပီ 2026 ၼႆႉ RCSS ႁဝ်းၶႃႈ တိုၼ်းတေလႆႈၽၢင်ႉတူဝ်လႄႈ ၽၢင်ႉယူႇၽၢင်ႉၵိၼ်ၵၼ်တႄႉတႄႉ။ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်ဢၼ်ၼႆႉ သိုၵ်းမၢၼ်ႈဢဝ်လၢႆးဢူၼ်ႈဢွၼ်ႇသေ ၶႄႇၵေႃႈ ဝိပ်ႇငႅၼ်း TNLA ႁႂ်ႈၵိုတ်းတိုၵ်း။ ၵူၺ်းၵႃႈ ပေႃးဝႃႈၵိုတ်းတိုၵ်းဢၼ်ၼႆႉယဝ်ႉၼႆ တႃႇတေႁဵတ်းသိုၵ်းတေႃႇၸုမ်းတႆး RCSS ထႅင်ႈၵမ်းၼိုင်ႈၼၼ်ႉ ၸုမ်းဢူၺ်းလီပွတ်းႁွင်ႇ ၽွမ်ႉတူဝ်ႈတၼ်းယဝ်ႉၼႆ ဢၼ်ၼၼ်ႉပွင်ႇဝႃႈ ၸဝ်ႈႁူဝ်ပဝ်ႈႁူင် ၸဝ်ႈယွတ်ႈသိုၵ်းလႄႈ ၸုမ်း RCSS ၼၼ်ႉ တိုၼ်းတေလႆႈႁပ်ႉ လွင်ႈတၢင်းဢၼ်တေလႆႈၵႅတ်ႇၶႄတူဝ်ထႅင်ႈ ပွၵ်ႈဢွၼ်တၢင်းသုတ်းထႅင်ႈ ႁၢဝ်ႈႁႅင်းၶႃႈၼႃႇ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်းၸိူင်ႉၼႆ ၽႅၼ်ၵၢၼ်မႃးၼႆႉ တွင်းမၼ်းပႃးဢွင်ႇၼႄၼႆ ၵမ်းၼႆႉတေလႆႈဝႃႈဢွင်ႇယဝ်ႉၶႃႈ ၶၵ်ႉၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈယွတ်ႈသိုၵ်းဢမ်ႇလႅၼ်ႈၸွမ်းၵူၼ်းမိၼ်းဢွင်ႇလၢႆႇ၊ မိၼ်းဢွင်ႇလၢႆႇၵေႃႈ ၸၢင်ႈမၼ်းၶဝ် ၸဝ်ႈယွတ်ႈသိုၵ်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ်ၶႃႈ။ ၵမ်းၼႆႉ ပေႃးမိူၼ်ၸိူင်ႉၼင်ႇဝႃႈ ဢမ်ႇလႅၼ်ႈၸွမ်းၵူၼ်းမိၼ်းဢွင်ႇလၢႆႇ၊ ၵူၺ်းၵႃႈ မိၼ်းဢွင်ႇလၢႆႇၼႆႉၵေႃႈ ၸႂ်လမ်ႁႅင်းၶဝ်၊ ၵူၺ်းၵႃႈ ဢမ်ႇၸၢင်ႈဢဝ်လွၵ်းလၢႆးလႂ် တႃႇတေႁိမ်မိုဝ်းၸၢဝ်းၶိူဝ်းၼႂ်းမိူင်းတႆးၼၼ်ႉ ၶိုၼ်းတိုၵ်းၸဝ်ႈယွတ်ႈသိုၵ်းၼႆႉ ဢမ်ႇမီးၽႅၼ်ၵၢၼ်တၢင်းလႂ်ယဝ်ႉၼႆ။ ၽႅၼ်ၵၢၼ်မၢၼ်ႈၼၼ်ႉ တႃႇတေၶိုတ်းတၼ်းလႆႈ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼၼ်ႉ ဢမ်ႇမီးတၢင်းၼႆၶႃႈၼႃႇ။ ဢၼ်ၼႆႉၶႃႈ ၵၢၼ်ဝၢင်းၽႅၼ်ပိူၼ်ႈ မၼ်းမီးမႃးၸိူင်ႉၼႆ၊ ၵူၺ်းၵႃႈ ႁဝ်းႁႃးၼင်ႇၵၼ် ၸွင်ႇတေၽွမ်ႉ တႃႇတေတူဝ်ႈတၼ်း တႃႇတေႁဵတ်းပၼ် ပုၼ်ႈတႃႇၵူၼ်းမိူင်းတႆးႁဝ်းၶႃႈ လႆႈတႄႉတႄႉႁိုဝ်ၼႆၼၼ်ႉ ၵေႃႈယူႇတီႈၵူၼ်းမိူင်းတႆးႁဝ်းၶႃႈလႄႈ တပ်ႉသိုၵ်းၵူႈတပ်ႉသိုၵ်း ဢၼ်ယူႇၼႂ်းမိူင်းႁူမ်ႈတုမ်ၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ ဢၼ်ၸဝ်ႈယွတ်ႈသိုၵ်း ၶဝ်ႈႁႃယူႇၼႆႉ ဢမ်ႇၸႂ်ႈၸုမ်းသိုၵ်းမၢၼ်ႈၸုမ်းလဵဝ်၊ ၵူၺ်းၵႃႈ ဢၼ်ၶဝ်ႈႁႃၼၼ်ႉ ၵူႈမူႇၵူႈၸုမ်း၊ ၵူၺ်းၵႃႈ ဢမ်ႇမီးၸုမ်းလႂ် ဢၼ်ၶဝ်ႈမႃးႁပ်ႉဢုပ်ႇလႄႈ ပဵၼ်ၸႂ် ယွမ်းတူၵ်းလူင်းလႆႈၸႂ် တႃႇတေႁဵတ်းပၼ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸိုင်ႈတႆးပတ်းပိုၼ်ႉၼၼ်ႉ ပႆႇမီးၸုမ်းလႂ်။ ၵူၺ်းၵႃႈ ဢၼ်လႆႈႁူႉၶၢဝ်ႇမႃးၼၼ်ႉတႄႉ ဢၼ်မိူၼ်ၸိူင်ႉၼင်ႇ သိုၵ်းလွႆ TNLA၊ သိုၵ်းဝႃႉ UWSA၊ သိုၵ်း SSPP ၶဝ်သၢမ်ၸုမ်းၼႆႉတႄႉ ၽွမ်ႉတႃႇတေတူဝ်ႈတၼ်း ႁပ်ႉမိုဝ်း RCSS လႄႈ တႃႇတေပိုတ်ႇၼႃႈသိုၵ်းၸူး RCSS လႆႈၵူႈဝၼ်းၼႆ။ ဢၼ်ၼႆႉ မီးၶၢဝ်ႇဢွၵ်ႇမႃးထႅင်ႈၸိူင်ႉၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ မိူၼ်ၸိူင်ႉၼင်ႇ RCSS ၶႃႈ ၽၢႆႇၸၢၼ်း ၶဝ်ႈႁႃၽၢႆႇႁွင်ႇ၊ ၵူၺ်းၵႃႈ ၽၢႆႇႁွင်ႇၼၼ်ႉ ယွၼ်းၼွမ်းၵၼ်ၼေႃႈ။ ၵူၺ်းၵႃႈ ၽၢႆႇႁွင်ႇၼၼ်ႉ ၸွင်ႇမီးၼမ်ႉၸႂ်လီ ၼမ်ႉၸႂ်သိုဝ်ႈယူဝ်းတေႃႇၵၼ်ယူႇႁိုဝ်ၼႆ ဢၼ်ၼႆႉၶႃႈဢေႃႈ မၼ်းပဵၼ်ၶေႃႈလမ်ႇလွင်ႈလူင် ၼႂ်းမိူင်းတႆးႁဝ်းၶႃႈတႄႉတႄႉ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သမ်ႉတေဝႃႈ မႂ်းႁူႉၼႃႇႁႃႉၼႆ ၵဝ်ၶႃႈဢမ်ႇႁူႉ၊ ၵဝ်ၶႃႈပဵၼ်ၵူၼ်းဢၢၼ်ႇၶၢဝ်ႇၵူၺ်း၊ ဢမ်ႇၸႂ်ႈၵူၼ်းတႅမ်ႈၶၢဝ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇၸႂ်ႈၵူၼ်းတႅမ်ႈၶၢဝ်ႇ၊ ၵူၺ်းၵႃႈ ၵဝ်ၶႃႈမႃးထတ်းသၢင် လွင်ႈဢၼ်ၶဝ်သူင်ႇမႃးပၼ်ၶႃႈႁဝ်းၼၼ်ႉ ၸွင်ႇမၼ်းၵႂႃႇၸွမ်းႁွႆး လွၵ်းလၢႆးဢၼ်ပိူင်ပဵၼ်ၼၼ်ႉႁႃႉၼႆ ၶႃႈႁဝ်းၶိုၼ်းမႃးဝူၼ်ႉတူၺ်းၸိူင်ႉၼႆ။ ၵွပ်ႈပိူဝ်ႈဝႃႈ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼႆႉ မၼ်းမီးၵူႈမူႇၵူႈၸုမ်းၶႃႈ။ ၽႂ်ၽႂ်ၵေႃႈလၢတ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ သိုဝ်ႈၽႂ်တၢၼ်းမၼ်း။ ၵူၺ်းၵႃႈ ဢၼ်ႁဵတ်းယူႇၼႆႉ ၵမ်ႈၽွင်ႈ မိူၼ်ၸိူင်ႉၼင်ႇ ၶႃႈႁဝ်းမႃးယုၵ်ႉတူဝ်ယၢင်ႇ မိူၼ်ၸိူင်ႉၼင်ႇ လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ၸဵတ်းၸုမ်း ႁဵတ်းသင်ပၼ်တႃႇၵူၼ်းမိူင်းလႃႇၼႆ ဢမ်ႇမီးၽွၼ်းလီသင်သေၸိူဝ်ႉသေလွင်ႈ။ လုၵ်ႈၸုမ်း FPNCC ၼႂ်းမိူင်းတႆးပွတ်းႁွင်ႇ ၸဵတ်းၸုမ်း ဢၼ်လီၵေႃႈ တေမီးၼႂ်းၼႃႈတီႈမိူင်းဝႃႉ ၼႃႈတီႈမိူင်းလႃး ၸႃႉၼႆၵူၺ်း။ ဢၼ်တီႈတေလီလီၼၼ်ႉၼႆႉ မီးပၢင်သၢင်းလႄႈ ၼႂ်းၼႃႈတီႈဝႃႉၵုမ်းၵမ်။ ဢၼ်လီသေပိူၼ်ႈဢိတ်းၼိုင်ႈၵေႃႈ သမ်ႉပဵၼ်တီႈမိူင်းလႃး ဢၼ်ၼႆႉၶႃႈၼႃႇ။ ၼႂ်းၸဵတ်းၸုမ်းၼႆႉ မီးသွင်ၼႃႈတီႈၼႆႉၵူၺ်း ဢၼ်ၵတ်းယဵၼ်။ ၵူၺ်းၵႃႈ ဢၼ်ၶဵၼ်ၼမ်သေပိူၼ်ႈၼႆႉ သမ်ႉပဵၼ်ၼႂ်းၼႃႈတီႈ SSPP။ ၼႂ်းၼႃႈတီႈ SSPP ၼႆႉ ပဵၼ်လႄႈ ႁဵတ်းသင်လႄႈဝႃႈ ၶဵၼ်ၼမ်သေပိူၼ်ႈ။ ၼိုင်ႈ ၵွပ်ႈပိူဝ်ႈဝႃႈ သိူဝ်ႈၶူဝ်းၶဝ် ဢမ်ႇမီးၵႃႈၶၼ်။ သွင် ႁဵတ်းသိူဝ်ႈၶူဝ်းၶၢႆသေဢမ်ႇၵႃး သမ်ႉႁဵတ်းယႃႈမႃႉဢွၵ်ႇပႃးထႅင်ႈ။ ၵမ်းလိုၼ်းသုတ်းမႃး သမ်ႉဢဝ်သိူဝ်ႈၶူဝ်းသိုၵ်းၶဝ် ၵႂႃႇသႂ်ႇ ၵႂႃႇၶၢႆပၼ်ၸုမ်းၵျႃႇၽႅၼ်ႉ ႁႂ်ႈၼုင်ႈၶူဝ်းသိုၵ်း ႁႂ်ႈၼုင်ႈၶူဝ်းသိုၵ်းသေ ႁဵတ်းပဵၼ်ၵူၼ်းမုၵ်ႉၸုမ်း SSPP ၶဝ် လွၵ်ႇတႃၶႄႇ လွၵ်ႇတႃလူင်ပွင်ၸိုင်ႈၶႄႇသေ ဢဝ်ၸုမ်းၵျႃႇၽႅၼ်ႉ သွၼ်ႈဝႆႉၼႂ်းၼႃႈတီႈၶဝ် ပေႃးတဵမ်ၸွတ်ႇ သဵင်ႈၵူႈတီႈ။ ဢၼ်ၼႆႉပွင်ႇဝႃႈ တိုၼ်းဢမ်ႇမီးလွင်ႈၽွမ်ႉႁူမ်ႈ တႆးတေႃႇတႆး။ ယႃႇပေမုင်ႈမွင်းလႃႈ ၸၢတ်ႈၼႆႉ ၸၢတ်ႈၼႃႈၵေႃႈ ၵဝ်ၶႃႈတင်းပႆႇမုင်ႈမွင်းထႅင်ႈ။ ဢၼ်ၼႆႉၶႃႈၼႃႇ ၽူႈတႅမ်ႈတၢင်ႇႁဝ်းၶဝ် လၢတ်ႈၼႄၸိူင်ႉၼႆ။ ၸႂ်ႈဢမ်ႇၸႂ်ႈတႄႉ ပီႈၼွင်ႉ ၶိုၼ်းၵႂႃႇထတ်းတူၺ်းၶႃႈၼေႃႈ။ ပေႃးဝႃႈ ၼႂ်းၼႃႈတီႈ SSPP ၼၼ်ႉ မၼ်းပဵၼ်ဢၼ်ႁဝ်းလီယွင်ႈဢၢမ်းၼမ်ႉၸႂ် ၽူႈဢွၼ်ႁူဝ်တႆးႁဝ်း။ ပေႃးလၢတ်ႈတႄႉဝႃႈ ၸဝ်ႈသိုၵ်းလူင်ပၢင်ၽႃႉဢိူဝ်ႈ၊ ၸဝ်ႈသိုၵ်းလူင်ပၢင်ၽႃႉ ဢူးထဝ်ႈလူင်ပၢင်ၽႃႉ။ ၵူၺ်းၵႃႈ သင်ဝႃႈ ဢူးထဝ်ႈလူင်ပၢင်ၾႃႉၼႆႉ တိုၵ်ႉမီးဢႃႇၼႃႇ တိုၵ်ႉမီးဢသၢၵ်ႈသၢႆၸႂ်ယူႇ ပေႃးၼႆၸိုင် တၢင်းတိုၵ်းတႆးတေႃႇတႆးၼႆႉ တိုၼ်းတေဢမ်ႇပဵၼ်လႆႈ။ သင်ဝႃႈ ဢၢႆႈသိူဝ်ထႅၼ်ႈ ႁိုဝ် ဢၢႆႈၵျေႃႇသိင်ႇၼႆႉ လပ်းတႃလိုမ်းမိူင်းၵႂႃႇ ၶႄႇထၢင်ႇ တေပဵၼ်မႃးလႆႈ။ ၵူၺ်းၵႃႈ တေပဵၼ်မႃးယၢပ်ႇယူႇႁိုဝ်ၼႆၼၼ်ႉ ပေႃးဢၢႆႈၵျေႃႇသိင်ႇၼႆႉ တၢႆၵႂႃႇယဝ်ႉ တေဢၼ်မႃးတေတႅၼ်းပုတ်ႈမၼ်းၸဝ်ႈထႅင်ႈဢၼ်ၼိုင်ႈသမ်ႉ တေပဵၼ်ၸဝ်ႈၽူင်းႁၢၼ် သလေႃႇမေႃႇတေႃႇ။ ၸဝ်ႈၽူင်းႁၢၼ် သလေႃႇမေႃႇတေႃႇၼႆႉ ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈတႆးတေႃႇတႆး ၵွပ်ႈပိူဝ်ႈဝႃႈ ပၢႆးမၢၵ်ႈမီးမၼ်း ယူႇတီႈၸုမ်းၵျႃႇၽႅၼ်ႉ လႄႈ ၸုမ်းၵႃႉယႃႈၶဝ်တင်းပိုၵ်း။ ၵွပ်ႈပိူဝ်ႈၼၼ်လႄႈ ၸဝ်ႈၽူင်းႁၢၼ် သလေႃႇမေႃႇတေႃႇၼႆႉ ပေႃးလႆႈၶဝ်ႈၵႂႃႇထိုင် တီႈႁိူၼ်းမၼ်းယဝ်ႉ ပေႃးၼႆၸိုင် ဢၢႆႁွမ် ဢၢႆႁိုင် မဵတ်ႉလႅင် မဵတ်ႉလမ် မဵတ်ႉၶၢဝ် တဵမ်ၵႂႃႇသဵင်ႈမူတ်းယဝ်ႉ။ မိူၼ်ၸိူင်ႉၼင်ႇ ၸဝ်ႈၽူင်းႁၢၼ် သလေႃႇမေႃႇတေႃႇၼႆႉ တိုၼ်းဢမ်ႇၶႂ်ႈၽွမ်ႉႁူမ်ႈ ၸွမ်းၸိုၵ်းၶူဝ်းလၢႆးလႃးလႃး။ ၵွပ်ႈပိူဝ်ႈမၼ်းၸဝ်ႈ ပဵၼ်ၵူၼ်းၵိၼ် ၵူၼ်းႁဵတ်း ၵူၼ်းၸၢမ်းႁင်းၵူၺ်းလႄႈ ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈ တႆးတေႃႇတႆး ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးလၢတ်ႈၸိူင်ႉၼႆ သမ်ႉတေဝႃႈ မႂ်းပႄႉမေႃသႂ်ႇႁၢႆႉပိူၼ်ႈၼႆ။ ဢၼ်ၼႆႉ ၵဝ်ၶႃႈဢမ်ႇလႆႈသႂ်ႇႁၢႆႉၶႃႈ။ ပေႃးမီးၵူၼ်းတႅမ်ႈထူင်ပၼ်ၵဝ်ၶႃႈ ဢမ်ႇဝူၼ်ႉလႆႈ ဢမ်ႇတၼ်းၵႂႃႇၶုၵ်းၸႂ်လႆႈၵွၼ်ႇၶႃႈဢေႃႈ။ ၵဝ်ၶႃႈၵိၼ်ၸၢင်ႈ ႁဵတ်းၵၢၼ်တေႃႇဝၼ်းပိူၼ်ႈၼႆႉၵွႆး ပေႃးႁိူဝ်ႉၼႃႇယဝ်ႉၶႃႈၼႃႇ။ ဢၼ်ၼႆႉ ၵဝ်ၶႃႈပဵၼ်ၵူၼ်းဢွၵ်ႇၶၢဝ်ႇ ၵူၼ်းဢွၵ်ႇၶၢဝ်ႇတႄႉၸဝ်ႈ တူဝ်ၵဝ်ၶႃႈပဵၼ်ၵူၼ်းလၢတ်ႈၶၢဝ်ႇ။ ၵူၺ်းၵႃႈ ၵူၼ်းတႅမ်ႈၶၢဝ်ႇ ၵူၼ်းတႅမ်ႈၶၢဝ်ႇ ၵူၼ်းသူင်ႇၶၢဝ်ႇၼၼ်ႉ မီးထႅင်ႈၶႃႈဢေႃႈ။ ပဵၼ်ၽူႈလူင်ႉလႅၼ်ႇၵၢၼ်မိူင်းႁဝ်းၶဝ်ၶႃႈ။ ပေႃးဝႃႈ ၽူင်းႁၢၼ် သလေႃႇမေႃႇတေႃႇ လူႉၵႂႃႇယဝ်ႉၼႆတႄႉ ဢၼ်တီႈတေၸႅင်ႈလႅင်း ၼႂ်းတပ်ႉသိုၵ်း SSPP ဝၢၼ်ႈႁႆးၼႆႉ တေမီးၽူႈႁတ်းႁၢၼ် ၸၼ်ႉႁူဝ်ဢွၼ်ႇ ၸၼ်ႉသိုၵ်းႁၢၼ်ဢွၼ်ႇ တေၶိုၼ်ႈမႃးၼၼ်ႉၵူၺ်း။ ဢၼ်ထဝ်ႈထဝ်ႈတႄႉ ဢမ်ႇမီးႁႅင်းတႃႇတေဢဝ် ဢမ်ႇမီးႁႅင်းတႃႇတေဢဝ်ႁႅင်းသိုၵ်းသေ ၶိုၼ်းၽိုၼ်ႉဝၢႆႇ ၽၢတ်ႇဢွၵ်ႇတပ်ႉသိုၵ်းဝႃႉ UWSA လႆႈယဝ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဝႃႈ ပၢင်တိုၵ်းသိုၵ်းဝႃႉ လႄႈ သိုၵ်း SSPP တီႈဝၢၼ်ႈႁႆး တေပဵၼ်မႃး ဢၼ်ဝႃႈၼၼ်ႉ ဢမ်ႇၸႂ်ႈလွင်ႈတႄႉ၊ ပဵၼ်လွင်ႈလွၵ်ႇလႅၼ် ၽၢမ်းတႃပေႃႈမႄႈပီႈၼွင်ႉၵူၼ်းမိူင်း ၼင်ႇႁိုဝ်ၵူၼ်းမိူင်းတေသုတ်ႉထွႆဢွၵ်ႇပၢႆႈသေ တေဢဝ်ၸုမ်းၵျႃႇၽႅၼ်ႉၼၼ်ႉ မိူဝ်းပၵ်းသဝ်းဝႆႉလႄႈ လႆႈလွၵ်ႇဝႃႈ ဝႃႉတေၶဝ်ႈသိမ်းဢဝ်ဝၢၼ်ႈႁႆး ၸိူင်ႉၼၼ်ၵူၺ်း။ ပဵၼ်ၸိူင်ႉႁိုဝ်ၶႃႈ။ ၽႅၼ်ၵၢၼ်ပိူၼ်ႈၼႆႉ တွင်းမၼ်းၼဵၼ်းၶႃႈၼႄႇ၊ တွင်းမၼ်းၸႂ်ႈတႄႉႁိုဝ်ၼႆ ပီႈၼွင်ႉၶဝ်ယူႇၼႂ်းပိုၼ်ႉတီႈ တေႁူႉလီသေၶႃႈ ၸၢႆးဝၼ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်လွင်ႈဢၼ်တီႈႁဝ်းၶႃႈဢွၵ်ႇမႃးလၢတ်ႈၼႆႉ ႁႂ်ႈမၼ်းမီးၽွၼ်းလီ ပုၼ်ႈတႃႇၵူၼ်းမိူင်းတင်းၼမ်၊ ႁႂ်ႈမၼ်းမီးၽွၼ်းလီ ပုၼ်ႈတႃႇပီႈၼွင်ႉၸၢဝ်းၶိူဝ်းႁဝ်းၶႃႈ တင်းမူတ်းတင်းသဵင်ႈ။ တေဢဝ်ၼႆႉၵႂႃႇ သင်ဝႃႈ ၵူၼ်းလူင် မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈ ႁိုဝ် ဢၢႆႈၵျေႃႇသိင်ႇၼႆႉ တၢႆၵႂႃႇ ပေႃးၼႆၸိုင် ၵၢၼ်ၽွမ်ႉႁူမ်ႈတႆးႁဝ်းၶႃႈၵေႃႈ ပႆႇလႆႈလီၶိုၼ်ႈမႃးတႄႉတႄႉ။ မၼ်းတိုၵ်ႉမီးတူဝ်ၶတ်းၶႂၢင်မၼ်းယူႇ ဢၼ်ၼႆႉၶႃႈၼႃႇ။ တိုၵ်ႉမီးတူဝ်ၶတ်းၶႂၢင်မၼ်းဝႆႉယူႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵမ်းလိုၼ်းသုတ်းၼႆႉ ၶႂ်ႈၽၢၵ်ႇထိုင်ၸုမ်း RCSS ယႃႇပေယုမ်ႇဝႃႈ ႁဝ်းပဵၼ်တႆးၼင်ႇၵၼ်လႄႈ ယုမ်ႇပိူၼ်ႈမိူၼ်ၸိူင်ႉၼင်ႇၵႃႈပူၼ်ႉမႃး ယုမ်ႇပိူၼ်ႈၼမ်ၼႃႇ မိူၼ်ၸိူင်ႉၼင်ႇၵႃႈပူၼ်ႉမႃး။ ၵူၺ်းၵႃႈ ဢၼ်ဢမ်ႇယုမ်ႇၼၼ်ႉ ႁဝ်းဝႆႉသတိ ၽၢင်ႉသတိ ၵွင်ႈႁဝ်းၼၼ်ႉ လူဝ်ႇတၢင်ႇမွင်းဝႆႉ 24 ၸူဝ်ႈမူင်းတႄႉ တေလီယူႇၶႃႈ။ ၽၢၵ်ႇထိုင် RCSS ႁႂ်ႈတဵမ်ၽွမ်ႉၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ၼႆၶႃႈ။ ပဵၼ်ၸိူင်ႉႁိုဝ် ပေႃးႁဝ်းၶႃႈမႃးထတ်းတူၺ်းၸိူင်ႉၼႆ ငဝ်းလၢႆးဢၼ်ၼႆႉၼႆႉ ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉ ပီႈၼွင်ႉၶဝ်ၶိုၼ်းၵႂႃႇထတ်းတူၺ်းလီလီၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းလၢတ်ႈၶၢဝ်ႇၵေႃႉၼိုင်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း တေဢမ်ႇယူႇပဵၼ်ၵၢင်သေ ဢွၵ်ႇမႃးလၢတ်ႈ ဢမ်ႇၸႂ်ႈ။ ၵူၺ်းၵႃႈ ၽၢႆႇပုၼ်ႉ မၼ်းဢမ်ႇမီး ၵေႃႉဢၼ်ဢဝ်ၶၢဝ်ႇ မိူၼ်ၸိူင်ႉၼင်ႇ ၵူၼ်းဢဝ်ၶၢဝ်ႇတၢင်ႇၵေႃႉ ဢၼ်တီႈပဵၼ်ၼႂ်းတပ်ႉသိုၵ်းၼင်ႇၵဝ်ႇၶႃႈၼႃႇ။ ၵူၺ်းၵႃႈ ဢၼ်ၶဝ်လၢတ်ႈမႃးၼၼ်ႉသမ်ႉ ပဵၼ်တၢင်းၽိတ်းၼႂ်းမုၵ်ႉၸုမ်းၶဝ်ႁဵတ်းၼၼ်ႉႁေ ၸင်ႇလႆႈလၢတ်ႈမႃးဝႃႈ ၸၢႆးဝၼ်းလၢတ်ႈဢွၵ်ႇမႃးၸိူဝ်းၼႆႉ ပဵၼ်လွင်ႈထုၵ်ႇမႅၼ်ႈ။ ၵူၺ်းၵႃႈ ၵူၼ်းလီလီမီးဢေႇ ၵူၼ်းလီလီမီးဢေႇ ၵူၼ်းဢၼ်တေႁဵတ်း ဢမ်ႇမီးႁႅင်းတေႃႇသူႈၼၼ်ႉ ယွၼ်းၼွမ်းၶႃႈၼေႃႈ ဢမ်ႇမီးႁႅင်းတေႃႇသူႈၼၼ်ႉ မၼ်းတိုၵ်ႉၶတ်းၸႂ်ယူႇ ပႆႇၸၢင်ႈႁဵတ်းၸိူင်ႉႁိုဝ်။ မိူဝ်ႈမီးၶၢဝ်းယၢမ်း မၼ်းၵေႃႈတိုၼ်းတေၽိုၼ်ႉဝႆႉ လႆႈလွတ်ႈလႅဝ်းယူႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉ ပဵၼ်တွၼ်ႈ ဝူၼ်ႉသိုဝ်ႈၽႂ်တၼ်းမၼ်းၵူၺ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးယုၵ်ႉယွင်ႈၼမ်ႉၸႂ် သိုၵ်းၶူဝ်းၶဵဝ် SSPP ဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ SSPP ဢိၼ်ႇၾူဝ်ႇ ၶဝ်တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 12 ၼၼ်ႉၶႃႈၼေႃႈ။ ၵေႃႉသိုၵ်းၵေႃႉႁၢၼ် SSPP/SSA ၸွႆႈထႅမ်ၵၢၼ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈ ၵူၼ်းမိူင်း ၼႂ်းၼႃႈတီႈ ၸႄႈဝဵင်းမၢႆ 18 ၼမ်ႉတူႈ။ SSPP ဢိၼ်ႇၾူဝ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 12 11 လိူၼ် ပီ 2025 ဢိင်ၼိူဝ်ငဝ်းလၢႆးၵၢၼ်သိုၵ်းၵၢၼ်မိူင်း ဢမ်ႇၼိမ်ဢမ်ႇသဝ်းလႄႈ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်း ၵူၼ်းၼႂ်းပိုၼ်ႉတီႈ မိူင်းတႆးပွတ်းႁွင်ႇ ပေႃးတေၸဵဝ်းသိမ်းလႆႈ မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၽုၵ်ႇသွမ်ႈဝႆႉ ႁႂ်ႈၼႂ်းႁႆႈၼႃးသူၼ်ၼၼ်ႉ ၵေႃႉသိုၵ်းၵေႃႉႁၢၼ် ၽၢႆႇတပ်ႉၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈလူင်းၸွႆႈထႅမ်ၵၢၼ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 18 ၼမ်ႉတူႈၼၼ်ႉယူႇယဝ်ႉ။ မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ 9 ဝၼ်း တေႃႇထိုင်ဝၼ်းထီႉ တေႃႇ 10 ဝၼ်း ၶၢဝ်းတၢင်းႁိုင် 2 ဝၼ်းၼၼ်ႉ ၵေႃႉသိုၵ်းၵေႃႉႁၢၼ် ၽၢႆႇတပ်ႉၽၢႆႇဢုပ်ႉပိူင်ႇ SSPP/SSA လူင်းပိုၼ်ႉတီႈၸွႆႈထႅမ်ၵၢၼ် ပေႃႈမႄႈပီႈၼွင်ႉၵူၼ်းမိူင်း ၸွႆႈပၢတ်ႇၶဝ်ႈၼႃးပၼ် လုင်းလဵၵ်ႉ ပႃႈၼၢင်း ၸၢႆးဢွင်ႇမိူင်း ၼၢင်းၼူၼ်းၽွင် ဝၢၼ်ႈမႂ်ႇ ဢိူင်ႇမိူင်းမူႉ ၸႄႈဝဵင်းမၢႆ 18 ၼမ်ႉတူႈ ၸဵမ်ၸိူဝ်းၼႆႉယူႇယဝ်ႉ။ လွင်ႈၸွႆႈထႅမ်ၵၢၼ် ပေႃႈမႄႈၵူၼ်းမိူင်းၼႆႉ ဢိင်ၼိူဝ်ငဝ်းလၢႆးလွင်ႈၼိမ်သဝ်း ၼႂ်းပိုၼ်ႉတီႈပၼ်သေ ၼႃႈၵႃႈၼင်ႈပွင်ပဵၼ်လႆႈၼၼ်ႉ ယူႇတီႈၵေႃႉသိုၵ်းၵေႃႉႁၢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တေၶတ်းၸႂ်ၸွႆႈထႅမ်ၵႂႃႇယူႇယဝ်ႉ။ ပေႃးဝႃႈၼႂ်းၸႄႈဝဵင်းၼမ်ႉတူႈၼႆႉ ၵူၼ်းႁဵတ်းႁႆႈ ၵူၼ်းႁဵတ်းၼႃးၼၼ်ႉ မီးၶဝ်သွင်ႁိူၼ်းၵူၺ်းၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈ တပ်ႉသိုၵ်းတႆး SSPP ယဝ်ႉၶႃႈ ႁဵတ်းလီတဵမ်တီႈယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ လီလႆႈတႅမ်ႈတၢင်ႇၼမ်ၼမ်ၶႃႈဢေႃႈ။ ဢၼ်လူင်းၵႂႃႇၸွႆႈထႅမ်ၼၼ်ႉ မီးၶဝ်သွင်ႁိူၼ်းၵူၺ်းၼႃႇ ဢၼ်လႆႈၽုၵ်ႇၶဝ်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ လီယုၵ်ႉယွင်ႈၼမ်ႉၸႂ်ၶဝ် ဢၼ်ၼၼ်ႉလႆႈသဵၼ်ႈၼႄၶႃႈၼႃႇ ပဵၼ်လွင်ႈလီပုၼ်ႈတႃႇၵူၼ်းမိူင်းၶႃႈၼႃႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 13 11 လိူၼ် ပီ 2025 ၼၼ်ႉဢိတ်းၼိုင်ႈၶႃႈၼေႃႈ။ ၼႆႉၵေႃႈ တေပဵၼ်ၶၢဝ်ႇၼႂ်းၸႄႈဝဵင်းမိူင်းမိတ်ႈၼႆႉၶႃႈၼေႃႈ။ ၼင်ႇႁိုဝ်မိူင်းမိတ်ႈ ဢၼ် TNLA တေထွႆသိုၵ်းဢွၵ်ႇပၼ်ၼၼ်ႉ တူၵ်းၵႂႃႇၼႂ်းမိုဝ်းသိုၵ်းမၢၼ်ႈၼၼ်ႉ သိုၵ်းၶၢင် KIA တေၸွႆႈထႅမ် PDF ABSDF ၵႅတ်ႇၶႄ။ ဝၼ်းထီႉ 13 11 လိူၼ် ပီ 2025 ပီ 2025 တီႈမိူင်းမိတ်ႈ တီႈမိူင်းမိတ်ႈ ဢၼ်သိုၵ်းလွႆ TNLA တေထွႆသိုၵ်းဢွၵ်ႇၼၼ်ႉ သိုၵ်းၶၢင် KIA တေၸွႆႈထႅမ်ပၼ် တပ်ႉသိုၵ်း ABSDF လႄႈ PDF ၼႆသေ ပၼ်ၵႂၢမ်းမၼ်ႈဝႃႈ ၼင်ႇႁိုဝ်မိူင်းမိတ်ႈတေဢမ်ႇတူၵ်းတႂ်ႈမိုဝ်းတပ်ႉသိုၵ်းမၢၼ်ႈၶဝ်ၵႂႃႇၼၼ်ႉၵေႃႈ သိုၵ်းၶၢင် KIA လႄႈ ပၵဖ ၸႄႈတွၼ်ႈ လႄႈ ၸုမ်းဢူၺ်းလီၶဝ် တေႁူမ်ႈမိုဝ်းၵၼ်သေ ၵႅတ်ႇၶႄ ႁဵတ်းသၢင်ႈၵႂႃႇၼႆ ၸဝ်ႈသိုၵ်းလူင်ၼေႃႇပူႇ ၽူႈၶၢၼ်ပၢၵ်ႇ KIO လၢတ်ႈတီႈသိုဝ်ႇၶၢဝ်ႇၶၢင်ၶဝ်ၼင်ႇၼၼ်။ ၼႂ်းၸႄႈဝဵင်းမိူင်းမိတ်ႈၼႆႉ မီးတပ်ႉၸုမ်းၶၢင် KIA ႁူမ်ႈမိုဝ်းၵၼ်တင်းတပ်ႉသိုၵ်း ABSDF လႄႈ PDF သေ ပၵ်းသဝ်းဝႆႉႁူမ်ႈၵၼ် ပဵၼ်တပ်ႉပွင်းသူႇသေ ပၵ်းသဝ်းတူင်ႉၼိုင်ဝႆႉယူႇလႄႈ ၵဵဝ်ႇလူၺ်ႈလွင်ႈ ၸႄႈဝဵင်းမိူင်းမိတ်ႈ ဢၼ်တပ်ႉသိုၵ်းပလွင် TNLA ၶဝ်တေထွႆထွၼ်ဢွၵ်ႇပၼ်သိုၵ်းမၢၼ်ႈၼၼ်ႉ ယူႇတီႈၸုမ်းၶၢင် KIA တႄႉ ပိၵ်ႉသမ်ႉဝႃႈ ဢမ်ႇမီးလွင်ႈတူင်ႉၼိုင်ၵၢၼ်သိုၵ်းသင်သေတႃႉ သင်ဝႃႈတပ်ႉသိုၵ်း ABSDF လႄႈ ၸုမ်း PDF ၶဝ် တူင်ႉၼိုင်ၵၢၼ်သိုၵ်းဝႆႉ တူင်ႉၼိုင်ၵၢၼ်သိုၵ်းၼႆ ယူႇတီႈသိုၵ်းၶၢင် KIA တေၵမ်ႉၸွႆႈထႅမ်ပၼ်ယူႇၼႆ ၸဝ်ႈသိုၵ်းလူင်ၼေႃႇပူႇ လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၸဝ်ႈသိုၵ်းလူင်ၼေႃႇပူႇ လၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ တီႈၸႄႈဝဵင်းမိူင်းမိတ်ႈၼႆႉ သိုၵ်းၶၢင် KIA ႁဝ်းၶႃႈ မီးတပ်ႉၵွင် 34 ယူႇၶႃႈ။ KIA PDF ႁဝ်းၶႃႈ ယူႇဝႆႉမိူၼ်ၼင်ႇ တပ်ႉပွင်းသူႇသေ ပၵ်းသဝ်းဝႆႉ ၵဵဝ်ႇၵပ်းလွင်ႈ ဝဵင်းမိူင်းမိတ်ႈၼႆႉ သိုၵ်းၶၢင် KIA တႄႉ ဢမ်ႇမီးၽႅၼ်သိုၵ်းတႃႇႁဵတ်းသင်။ ဢူၺ်း ယွၼ်းၼွမ်းၶႃႈ ယွၼ်းၼွမ်း ဝတ်ႉထႃႇၼႃႇ။ မိူင်းမိတ်ႈၼႆႉ ၶၢင် KIA တႄႉ ဢမ်ႇမီးၽႅၼ်ၵၢၼ်တႃႇႁဵတ်းသင်။ ၵူၺ်းၵႃႈ ၸုမ်းဢူၺ်းလီ ABSDF တင်း PDF ၼၼ်ႉတႄႉ KIA တေၸၢင်ႈမီးလွင်ႈ ၵမ်ႉၸွႆႈထႅမ်ၵႂႃႇယူႇ ဝႃႈၼႆယဝ်ႉ။ ၸုမ်းတပ်ႉၵႅတ်ႇၶႄႁႄႉၵင်ႈၵူၼ်းမိူင်း ၸႄႈတွၼ်ႈမိူင်းမိတ်ႈၵေႃႈ ပၼ်ၵႂၢမ်းမၼ်ႈဝႃႈ ၼႂ်းငဝ်းလၢႆး ၼႂ်းၸႄႈဝဵင်းမိူင်းမိတ်ႈ ယၢမ်းလဵဝ်ၼႆႉ ထူပ်းတၢင်းယၢပ်ႇၽိုတ်ႇ ၸိူင်ႉႁိုဝ်ၵေႃႈယဝ်ႉ ႁဝ်းၶႃႈၵူၼ်းသိုၵ်း တေၸုၵ်းမၼ်ႈ ၸွမ်းၵူၼ်းမိူင်းၵႂႃႇယူႇ ဝႃႈၼႆ။ ၼွၵ်ႈသေၼၼ်ႉ ၼင်ႇႁိုဝ်တေဢမ်ႇတူၵ်းယူႇတႂ်ႈမိုဝ်း ၵေႃႇမသျိၼ်ႇသိုၵ်းမၢၼ်ႈလႄႈ ၼင်ႇႁိုဝ်ယိူင်းမၢႆၵၢၼ်လုၵ်ႉၽိုၼ်ႉ တေဢွင်ႇမၢၼ်လႆႈဝႆးဝႆးၼၼ်ႉၵေႃႈ တေသိုပ်ႇမုင်ႈၼႃႈ ပႆၵႂႃႇၸွမ်းၸုမ်းဢူၺ်းလီ ပီႈၼွင်ႉတပ်ႉသိုၵ်းလုၵ်ႉၽိုၼ်ႉၶဝ် တေႃႇပေႃးဢွင်ႇမၢၼ်ၼႆ ၶဝ်ပၼ်ၵႂၢမ်းမၼ်ႈဝႆႉၼင်ႇၼႆ။ ဢူၺ်း ဝတ်ႉၼႆႉၵေႃႈ ထူၼ်ႈၼမ်ႉမၼ်းႁႄတဵမ်ဢႃႈ။ တပ်ႉသိုၵ်းလွႆ TNLA ၼႆႉ ဢဝ်တင်းမိူင်းၶႄႇ ၶဝ်ႈၵႄႈၵၢင် ၶပ်းၶိုင်ပၼ်သေ လႆႈႁူပ်ႉဢုပ်ႇဢူဝ်းၵၼ်တင်း ၵေႃႇမသျိၼ်ႇတပ်ႉသိုၵ်းမၢၼ်ႈၶဝ် တီႈဝဵင်းၶုၼ်ႇမိင်း မိူင်းၶႄႇသေ လႆႈတူၵ်းလူင်းၵိုတ်းတိုၵ်းၵၼ်တင်းတပ်ႉသိုၵ်းမၢၼ်ႈ ၵႂႃႇသေယဝ်ႉ လႆႈဢဝ်မိူင်းၵုတ်ႈလႄႈမိူင်းမိတ်ႈ ဢၼ်ၶဝ်ဢွၼ်ႁူဝ်ၸုမ်း PDF သေ တိုၵ်းသိမ်းလႆႈၼၼ်ႉ ၶိုၼ်းယုၵ်ႉဢၢပ်ႈပၼ်သိုၵ်းမၢၼ်ႈၶိုၼ်း ဝႃႈၼႆသေ လႆႈပိုၼ်ၽၢဝ်ႇဢွၵ်ႇဝႆႉ ပဵၼ်တၢင်းၵၢၼ်ၵႂႃႇ မိူဝ်ႈၼႂ်းဝၼ်းထီႉ 29 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼၼ်ႉ တေထွႆထွၼ်သိုၵ်းဢွၵ်ႇဝဵင်းမိူင်းၵုတ်ႈလႄႈမိူင်းမိတ်ႈတင်းမူတ်း ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 10 32 လိူၼ် 11 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ပဵၼ်ၶၢဝ်ႇ လွင်ႈလၢၵ်ႇလၢႆး ၼႂ်းမိူင်းတႆး ပွတ်းႁွင်ႇႁဝ်းၶႃႈ တႄႉတႄႉဝႃႈၼႆၶႃႈၼေႃႈ။ မိူဝ်ႈၽုၵ်ႈၵေႃႈ တေမႃးတေႃႇပၼ် ၸုမ်းလူင်ပွင်ၸိုင်ႈထႆး သူင်ႇဢၢပ်ႈပၼ် ႁူဝ်ၼႃႈၸုမ်းၵျႃႇၽႅၼ်ႉ ဢၢပ်ႈပၼ်ၼႂ်းမိုဝ်းၶႄႇ ၼႆၵေႃႈ တေမႃးတေႃႇတႆႇၶႆႈၼႄ ဝၼ်းထီႉ ၼႂ်းဝၼ်းထီႉ 15 ၼႆၶႃႈၼေႃႈ။ ဢဝ်ဝႆႉ ထရမၢၼ်းတႄႉ ဢဝ်ပဵၼ်ဝတ်းၼႆၵေႃႈ ဢေႃႈၶႃႈ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈ သႅင်ၵိုင်ႇမိူင်း တေႁိူင်းယူႇဝၼ်းၼိုင်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 13 11 လိူၼ် ပီ 2025 ၼေႃႈ။ မႂ်ႇသုင်ၶႃႈ ၼႂ်းဝၼ်းထီႉ 13 11 လိူၼ် ပီ 2025 ၶၢဝ်ႇပၢင်ပွႆးပီမႂ်ႇတႆး တီႈမိူင်းၵိုင် ပီၼႆႉ ပႅၵ်ႇပိူင်ႈလၢၵ်ႇလၢႆးဝႆႉ ၵူၼ်းၼႂ်းပိုၼ်ႉတီႈၶဝ် လၢတ်ႈၼႄ မၼ်းပဵၼ်သင်ၵႂႃႇၶႃႈၼၼ်ႉ ၵၢၼ်ၽွမ်ႉႁူမ်ႈ ၸမ်ၸႂ်ၵူၼ်းမိူင်းၼၼ်ႉ တေႁၢင်ႇၵၼ်ၵႂႃႇထႅင်ႈ။ ပေႃးႁဝ်းမႃးလဵပ်ႈႁဵၼ်းတူၺ်း ၶေႃႈၸီႉသင်ႇသႅင်ဝႃႉၼၼ်ႉ ၼႂ်းပီၼႆႉ ပၢင်ပွႆးပီမႂ်ႇတႆးႁဝ်းၶႃႈ ဢၼ်တေႁွတ်ႈထိုင်ၼႂ်းပီ 2020 ၼီႈၼႆႉၼၼ်ႉ ဢမ်ႇႁဵတ်းတီႈလဵဝ်ၵၼ် ၽၢတ်ႇၽၢတ်ႇၽႄၽႄၵၼ် ၼႃႇသေ ပီႈၼွင်ႉႁႅင်းၵၢၼ်တႆးႁဝ်းၶဝ် ဢၼ်ယူႇၼႂ်းမိူင်းၸိုင်ႈထႆးယဝ်ႉ တင်းႁဵတ်းတပ်ႉၸုမ်း 798 ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶဝ်ၸီႉသင်ႇႁႂ်ႈႁဵတ်း ပိူင်လႂ် ပွၵ်ႈၼၼ်ႉ ၸတ်းႁဵတ်းၵႂႃႇ ပိူင်ၽႂ်မၼ်း ပွၵ်ႈၽႂ်မၼ်းၵူၺ်း။ သင်ဝႃႈ ဢိူင်ႇယူႇၵႆဝဵင်းၼႃႇတႄႉ ဢမ်ႇတႄႉဝႃႈ မၢင်ဢိူင်ႇမၢင်ပွၵ်ႈၵေႃႈ ၸမ်ဝဵင်းၵူၺ်း။ ယူႇတီႈတၢင်းႁၼ်ထိုင်တႄႉ ႁႂ်ႈႁူမ်ႈၵၼ် ယႃႇၸႅၵ်ႇၽေၼၼ်ႉလီယဝ်ႉ။ ဢၼ်ၼႆႉ ၸွင်ႇထုၵ်ႇလီပဵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းၸုမ်း SSPP ၼႆႉ ၶဝ်ဢၢၼ်းႁဵတ်းႁႂ်ႈတႆးႁဝ်းၶႃႈ ၽၢတ်ႇၵၼ်ယူႇၶႃႈၼႃႇ။ ၵူၼ်းလူင်ၽူႈၵမ်ၼႂ်းငဝ်ႈသိုၵ်း SSPP ၼၼ်ႉ မၼ်းပဵၼ်ဝႃႉ UWSA ပဵၼ်ၸဝ်ႈၸေႃးမိူင်း ဢၼ်ပဵၼ်လဝ်ႈပၢၼ်ႇၵႃႇယႃႇ ပဵၼ်ႁူဝ်ၼႃႈမုၵ်ႉၸုမ်းသိုၵ်း 171 မိူင်းတူၼ်ၼႆႉၶႃႈၼႃႇၼေႃႈ။ ၼႂ်း 171 မိူင်းတူၼ်ၼၼ်ႉၼႆႉ ၽႂ်လႆႈလႄႈ လႄႈၶႅင်ႈမၼ်းၼမ်ၵေႃႈ မၼ်းတေပၼ်ဢၶႂၢင်ႉၼၼ်ႉ ဢႃႇၼႃႇသိုၵ်းၵၼ် ယူႇတီႈၼႂ်းမိုဝ်းၵေႃႉၼၼ်ႉ ၼမ်သေပိူၼ်ႈၼႆ။ ဢၼ်ၼႆႉ မၼ်းပွင်ႇဝႃႈ ပိူၼ်ႈႁဵတ်းႁႂ်ႈတႆးႁဝ်းတႅၵ်ႇၵၼ်၊ ပိူၼ်ႈႁဵတ်းႁႂ်ႈတႆးႁဝ်းၼၼ်ႉ ၸင်းၵၼ်ၶႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉ ႁႂ်ႈဝူၼ်ႉၵၼ်ၼႆၵွၼ်ႇ။ ပေႃးထိုင်ၶၢဝ်းယၢမ်းမႃး ႁဝ်းၶႃႈတေႁူႉၵၼ်ယူႇၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉ။ ယွၼ်းၼွမ်း တီႈသဵင်ဢမ်ႇပေႃးပီလႄႈ တီႈမီးသဵင်ၼမ်ႉမုၵ်ႈ ထိုတ်ႉထၢတ်ႉထိုတ်ႉထၢတ်ႉၼႆၶႃႈၼေႃႈ။ ယွၼ်းၼွမ်းယႂ်ႇယႂ်ႇၼမ်ၼမ် ၵွပ်ႈပိူဝ်ႈဝႃႈ ပၢႆးယူႇလီဢမ်ႇတဵမ်ထူၼ်ႈလႄႈ သမ်ႉၶႂ်ႈႁၢမ်ႈပွႆႇဝၢင်းဢမ်ႇလႆႈ ၵူၼ်းတႅမ်ႈတၢင်ႇၶၢဝ်ႇၵေႃႈ သမ်ႉၶႂ်ႈသူင်ႇပၼ်ၶၢဝ်ႇၸၢႆးဝၼ်းလႄႈ ၵူၼ်းထွမ်ႇၶၢဝ်ႇၵေႃႈ သမ်ႉတေပႆမုင်ႈမွင်းထွမ်ႇလႄႈ လႆႈၶတ်းၸႂ်သႂ်ႇႁႅင်း တႃႇတေမႃးလၢတ်ႈၶၢဝ်ႇပၼ်ပီႈၼွင်ႉႁဝ်းၶဝ်ၵႂႃႇၸိူင်ႉၼႆၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။